မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ၵမ်းၼႃႈ ထွမ်ႇတူၺ်းသဵင်ၵမ်းဢွၼ်။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ လႆႈယိၼ်းၼေႃႈ။ ယိၼ်းၼေႃႈ။ ယိၼ်းၼေႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ သြႃႇမိူင်းလီ ဢဝ်တူဝ်ၼပ်ႉ ဢၼ်ၵၢၼ်ငိုၼ်းႁႅင်းႁႅင်း မဵတ်ႉတႃႇႁႅင်းႁႅင်း မႃးပၼ် ႁႂ်ႈပေႃႈမႄႈပီႈၼွင်ႉၶဝ် ၵႂႃႇလိူၵ်ႈသိုဝ်ႉ သိုဝ်ႉတီႈမိူင်းလႂ်ၵေႃႈလႆႈ သိုဝ်ႉတီႈလႂ်ၵေႃႈလႆႈ ယူႇတီႈလႂ်ၵေႃႈသိုဝ်ႉတီႈၼၼ်ႈ ယူႇမိူင်းလႂ်ၵေႃႈသိုဝ်ႉမိူင်းၼၼ်ႈ ၸမ်တီႈလႂ်ၵေႃႈသိုဝ်ႉတီႈၼၼ်ႈ။ ၵူၺ်းၵႃႈ ပေႃးယူႇၼႂ်းမိူင်းထႆး ပေႃးၵႂႃႇႁႃသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈသြႃႇမိူင်းလီ ၶႃႈႁဝ်းတေၶၢႆပၼ်သူၸဝ်ႈ။ 6363 ဢမ်ႇၼၼ်ၵေႃႈ 3636။ ၼႂ်းဢၼ်ႁဝ်းၶႃႈႁဵတ်းၵေႃႉၵၼ် ၵူႈဝၼ်းၵူႈဝၼ်းၼႆႉ ၸွင်ႇပႃႈမီးၽႂ်ၸႂ်ႉႁိုဝ်ၼႆ မၼ်းၶႅမ်ႉၼႃႇ မၼ်းၵျႃႉၼႃႇ မၼ်းလႆႈငိုၼ်းလီၼႃႇ။ မီးၵူၼ်းၶၢႆတၢင်းၶၢႆ ၵူၼ်းၶၢႆတၢင်းၶၢႆၼႆႉ မၼ်းၸႂ်ႉမၢႆၸၢၵ်ႈလၢတ်ႈၵေႃႈလၢႆဢၼ်ၶႃႈ၊ မၼ်းၸႂ်ႉမၢႆၽူင်းၵေႃႈလၢႆဢၼ်။ ၵူၺ်းၵႃႈ ၶဝ်ၵေႃႈလၢတ်ႈဝႃႈ ၵႃႈတီႈသိုဝ်ႉမႃးၼႆႉ သိုဝ်ႉၵႃႈၵေႃႈသိုဝ်ႉ သိုဝ်ႉၵႃႈ 60,000 70,000 ၵေႃႈသိုဝ်ႉလၢႆဢၼ် သိုဝ်ႉမႃးသႂ်ႇဢဝ် လၢႆဢၼ်ၼႃႇ မီးဝႆႉယူႇ။ ၵူၺ်းၵႃႈ ၽိူဝ်ႇၵႂႃႇသိုဝ်ႉလႆႈမႃး 6363 ၼႆႉ လႅၵ်ႈလၢႆႈၵမ်းလဵဝ်ၶႃႈ ပေႃႈသြႃႇ။ 6363 ၼႆႉ 2 ဝူင်ႈၵူၺ်း 14 ဝၼ်းၵူၺ်း လႅၵ်ႈလၢႆႈၵမ်းလဵဝ်ၶႃႈ။ ၼႃႈၵၢၼ်တၢင်းငၢၼ်းၶႃႈ ၵၢၼ်ငိုၼ်းၶႃႈ ႁၼ်ဢၵျူဝ်းၵမ်းလဵဝ်ၼႃႇ ႁၼ်ဢၵျူဝ်းၵမ်းလဵဝ်။ ႁႂ်ႈၶိုၼ်ႈတူၼ်ႈ 6363 ၵေႃႈႁႅင်းယူႇ၊ ႁႂ်ႈၵႂႃႇမီးတၢင်းပၢႆမၼ်း 6363 ၵေႃႈႁႅင်းယူႇၼႃႇ။ 63 ၶႂ်ႈယူႇၵႃႈလႂ်ၵေႃႈယူႇ၊ ပွင်ပဵၼ် 6363 ၼႃႇ၊ 63 သွင်ၵမ်းၼႃႇ။ ပေႃးၵမ်းလဵဝ်ၼႆႉ မၼ်းပႆႇႁႅင်း၊ လူဝ်ႇလႆႈပဵၼ် 6363 သွင်ၵမ်း ႁႅင်းလီၼႃႇ ႁၼ်ဢၵျူဝ်းလီၼႃႇ။ ဢၼ်ၼႆႉၵေႃႈ ဢဝ်ဢွၵ်ႇလၢႆးၵၢၼ်ဢဝ်ၶႃႈ။ ၵူၼ်းဢၼ်လႆႈၸႂ်ႉတူဝ်ၼပ်ႉ 6363 ၵေႃႈဝႃႈ တီႈၼႆႈၼႆႉ ပိူၼ်ႈၼပ်ႉယွတ်ႈငိုၼ်းၼႃႇ၊ ပိူၼ်ႈၼပ်ႉယွတ်ႈငိုၼ်း။ ယွတ်ႈငိုၼ်းဢၼ်ဝႃႈၼၼ်ႉ ပိူၼ်ႈတူၺ်းၼႂ်းပၼ်းၶျီးၶႃႈ။ ပေႃးဝႃႈၼႂ်းပၼ်းၶျီးၼႆႉ ၼႂ်းလိူၼ်ၼႆႉၼႃႇ ၼႂ်းလိူၼ်ၼိုင်ႈၼႆႉ ငိုၼ်းဢၼ်ၽၢၼ်ႇပၼ်းၶျီး ၶဝ်ႈဢွၵ်ႇပၼ်းၶျီးၼႆႉ ယွတ်ႈမၼ်းထိုင် ပဵၼ်လၢႆသႅၼ်ၶႃႈ လိူၼ်ၼိုင်ႈၼႆႉ ယွတ်ႈမၼ်းပဵၼ်လၢႆလၢႆသႅၼ်။ ၵေႃႈလႄႈ ၶဝ်ၵေႃႈဝႃႈ ပေႉမႃးပိူင်ႈလႃႈ ၼႂ်းၶၢဝ်းတၢင်းလိူၼ်သွင်လိူၼ်ၼႆႉ ယွတ်ႈငိုၼ်းၼႂ်းပၼ်းၶျီးၼႆႉ ၼိုင်ႈလိူၼ်ၼႆႉ ဢၢၼ်ႇႁူဝ်သႅၼ်ၼႆႉ ဢၼ်ႁဵတ်းႁိုဝ်ၶၢႆၼႆၶႃႈ ဢုပ်ႇၵၼ်ၼႆၶႃႈ။ မၼ်းၵေႃႈဝႃႈ ၶၢႆမိူၼ်ၵဝ်ႇ ၶူဝ်းသၼႃးမိူၼ်ၵဝ်ႇ ဢုပ်ႇမိူၼ်ၵဝ်ႇ လၢတ်ႈမိူၼ်ၵဝ်ႇ မိူၼ်ၵဝ်ႇၵူႈမဵဝ်းၵူၺ်း။ တၢင်ႇမဵဝ်းၼႆႉ ဢမ်ႇလႆႈဢဝ်မႃးထႅမ် တၢင်းၵႃႉတၢင်းၶၢႆ ဢၼ်မႂ်ႇၵေႃႈ ဢမ်ႇလႆႈဢဝ်မႃး ဢၼ်ၵဝ်ႇၵေႃႈ မီးၵူႈမဵဝ်း ဢမ်ႇယုပ်ႈဢမ်ႇယွမ်းသင် တၢင်းၶၢႆၵေႃႈ မိူၼ်ၵဝ်ႇ။ ၵူၺ်းၵႃႈ ၵူၼ်းသိုဝ်ႉသမ်ႉၼႆႉ ၼမ်လိူဝ်ၵဝ်ႇ လုၵ်ႈၶႃႉမႂ်ႇၵေႃႈ ၼမ်လိူဝ်ၵဝ်ႇ။ ယွၼ်ႉသင်ၼႆ ယွၼ်ႉၵႂႃႇသိုဝ်ႉမႃး မၢႆၸၢၵ်ႈလၢတ်ႈဢၼ်မႂ်ႇၼႆႉ ပၢႆမၼ်းပဵၼ် 6363 ၼႆၶႃႈၼႃႇ။ ပၢႆမၼ်းပဵၼ် 6363 လႄႈ ႁၼ်ဢၵျူဝ်းဝႆႉၼႃႇ ၽၢႆႇၼႂ်း 2 ဝူင်ႈၵူၺ်းၶႃႈ 14 ဝၼ်းၼႆႉ လႆႈဢၵျူဝ်းၵမ်းလဵဝ်။ မၼ်းၵေႃႈလၢတ်ႈၼႄတႆးၵေႃႉၸိူင်ႉၼႆ။ ၵမ်းၼႆႉ တႆးၵေႃႉၼႆႉ ၽွမ်ႉၵၼ်တႅမ်ႈလူင်းၵႂႃႇ တီႈၼိူဝ်ၾဵတ်ႉပုၵ်ႉ သုၼ်ႇတူဝ်ႁင်းၽႂ်ႁင်းမၼ်းၼႃႇ တႅမ်ႈဝႃႈ ၽႂ်လႂ်မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈ မၢႆၽူင်းၼႆႉ သီႇတူဝ်တၢင်းပၢႆ ပဵၼ် 6363 ယွတ်ႈငိုၼ်းၼႂ်းလိူၼ်ၼႆႉ လိူဝ်ၶိုၼ်ႈမႃးပဵၼ် 200,000 ၼႆႉ ၽႂ်လႂ်ႁၼ်ထိုင်ၸိူင်ႉႁိုဝ်ၽွင်ႈ ၽႂ်လႂ်မီး ႁႂ်ႈပဵၼ်တၢင်းႁူႉ ဢဝ်လၢတ်ႈၵၼ်မႃးၽွင်ႈ။ ၽႂ်လႂ်မီးၸိူင်ႉႁိုဝ်ၵေႃႈ ပၢႆသီႇတူဝ်ၵူၺ်း တင်းမဵဝ်း တင်းမူတ်းတႄႉ ဢမ်ႇတႅမ်ႈမႃးၼႄ တၢင်ႇဢၼ်ၼႆႉ ဢမ်ႇတႅမ်ႈမႃးၼႄၵေႃႈလႆႈ ၵူၺ်းၵႃႈ ႁႂ်ႈတႅမ်ႈၼႄ ပၢႆသီႇတူဝ် တွင်းၽႂ်မီးၼႆႉ။ ၵမ်းၼႆႉ ၵူၼ်းဢၼ်မီးၼႆႉ ၵူၼ်းဢၼ်လႆႈၸႂ်ႉပၢႆ 6363 ၼႆႉ လၢတ်ႈဝႃႈ ဢမ်ႇၶႂ်ႈဢုပ်ႇၵူၺ်းဢေႃႈ ၼႆဝႃႈ ဢမ်ႇၶႂ်ႈဢုပ်ႇၵူၺ်း။ ႁဝ်းၵေႃႈ မိူဝ်ႈၵူႈပွၵ်ႈၼႆႉ ႁဝ်းၸႂ်ႉ 789 ၵွၼ်ႇဢေႃႈ ၼႆဝႃႈ ႁဝ်းၸႂ်ႉ 789။ ပေႃးႁဝ်းၸႂ်ႉ 789 ၼႆႉ မိူၼ်ႁၢင်ႈႁဝ်း လႆႈၸဵၼ်းၸႃးၼမ် လႆႈဝူၼ်ႉၼမ် ႁဝ်းၶိုၼ်းၵႂႃႇသိုဝ်ႉ ပၢႆမၼ်းပဵၼ် 6363 မႃးၸႂ်ႉၼႆႉ ႁဝ်းဢမ်ႇလႆႈဝူၼ်ႉသင် ၼႆဝႃႈ။ တၢင်းဝူၼ်ႉႁဝ်းၵေႃႈ ဢမ်ႇလႆႈဝူၼ်ႉသင်၊ တၢင်းၸဵၼ်းၸႃးႁဝ်းၵေႃႈ ဢမ်ႇလႆႈၸဵၼ်းၸႃးသင်၊ ၸႂ်ၵျေႃႇၸႂ်သိူဝ်းလိူဝ်ၵဝ်ႇ မဵတ်ႉတႃႇဢၸုၼ်း ႁႅင်းလိူဝ်ၵဝ်ႇ၊ ၵူၼ်းမႃးသိုဝ်ႉၶူဝ်းသိုဝ်ႉၶွင် ၼမ်လိူဝ်ၵဝ်ႇ၊ ငိုၼ်းၶဝ်ႈ ၼမ်လိူဝ်ၵဝ်ႇ ၼႃႇ။ ၸင်ႇဝႃႈ တူဝ်ၼပ်ႉမၢင်ဢၼ်ၵေႃႈ မႅၼ်ႈၸွမ်းၼႃႈၵၢၼ် ယဝ်ႉၵေႃႈ ဢမ်ႇမႅၼ်ႈၸွမ်း ၵၢမ်ႇၸတႃႇၵူၼ်းၵေႃႉၼၼ်ႉၵေႃႈမီး။ ၵၢမ်ႇၸတႃႇၵူၼ်းၵေႃႉၼၼ်ႉ ပေႃးၸႂ်ႉၼႆ ပဵၼ်ၸိူင်ႉႁိုဝ်ဝႆႉ။ မိူၼ်ၸိူင်ႉၼင်ႇၶဝ်လၢတ်ႈၼႄဝႃႈ မိူဝ်ႈၶဝ်ၸႂ်ႉ 789 ၼႆႉ ၶဝ်လႆႈဝူၼ်ႉၼမ်ၼႃႇ၊ ဝူၼ်ႉ ပဵၼ်ၵူၼ်းၸဵၼ်းၸႃးၼမ် ပဵၼ်ၵူၼ်းဝူၼ်ႉၼမ်၊ တၢင်းဝူၼ်ႉတၢင်းၸဵၼ်းၸႃးၼႆႉ ၼမ်ႁႅင်းၼႃႇ။ မိူၼ်ၸိူင်ႉၼင်ႇဝႃႈ ပုၼ်ႈၽွၼ်းၼႃႈတီႈ 1,300,000 ပိူင်ၼႆႉ မႃးယူႇတီႈၶဝ်ၵေႃႉလဵဝ်ၵူၺ်း။ ပုၼ်ႈၽွၼ်းၼႆႉ မၼ်းၼၵ်းၼႃႇ၊ ဢီႈသင်ၵေႃႈ ၵဵပ်းမႃးဝူၼ်ႉၵူႈမဵဝ်း ႁဵတ်းၼႆလႄႈ မၼ်းၸင်ႇဝႃႈ မိူဝ်ႈလဵဝ်ၼႆႉ ၶႃႈသိုဝ်ႉမၢႆၽူင်း 789 မႃးၸႂ်ႉၼႆႉ ၶႃႈ မိူၼ်ႁၢင်ႈၶႃႈ လႆႈႁပ်ႉပုၼ်ႈၽွၼ်းၼမ်ၼႃႇ၊ ၶႃႈဝူၼ်ႉၼမ်ၼႃႇ။ မၢင်ပွၵ်ႈၶႃႈၼွၼ်း ပိူၼ်ႈပေႃးလပ်းဢႃႈ ၶႃႈယင်းပႆႇလပ်း၊ မၢင်ပွၵ်ႈ ပိူၼ်ႈဢမ်ႇပႆႇတိုၼ်ႇ ၶႃႈၵေႃႈတိုၼ်ႇ လူဝ်ႇလုၵ်ႉႁဵတ်းၵၢၼ်ၶႃႈ၊ ၶႃႈလႆႈႁပ်ႉပုၼ်ႈၽွၼ်းၼၵ်းၼႃႇ။ ၶႃႈဝူၼ်ႉဝႃႈၸိူင်ႉၼႆ ၶႃႈၵေႃႈ ၶိုၼ်းၵႂႃႇသိုဝ်ႉ ပၢႆပဵၼ် 6363 မႃးသႂ်ႇၼႃႇ။ တေလၢတ်ႈၼႄတင်းမူတ်းၵေႃႈလႆႈ။ တၢင်းငဝ်းပဵၼ် 424 ၼႃႇ၊ တၢင်းပၢႆပဵၼ် 6363 မၼ်းၵေႃႈသိုဝ်ႉမႃးၼႆႉမႃးၸႂ်ႉ။ ပေႃးမၼ်းသိုဝ်ႉမႃးၼႆႉမႃးၸႂ်ႉၼႆၵေႃႈ ၶၢဝ်းတၢင်း မၼ်းဝႃႈ ဢမ်ႇထိုင် 2 လိူၼ်ၼႆ ၵေႃႉၼႆႉၼႃႇ၊ ၵေႃႉထီႉသွင်ၼႆႉဝႃႈ ဢမ်ႇထိုင် 2 လိူၼ် ယွတ်ႈငိုၼ်းၼႂ်းပၼ်းၶျီးမၼ်းၼႆႉ ၼမ်လိူဝ်မိူဝ်ႈဢွၼ်တၢင်း သီႇပုၼ်ႈၼႃႇ၊ ၼမ်လိူဝ်မိူဝ်ႈဢွၼ်တၢင်းၼႆႉ သီႇပုၼ်ႈၵွၼ်ႇ။ ယွတ်ႈငိုၼ်းဢၼ်တူဝ်းၶိုၼ်ႈမႃးၼႆႉ တူဝ်းမႃးသီႇပုၼ်ႈၵွၼ်ႇ 2 လိူၼ်ၵူၺ်းၼႃႇ 2 လိူၼ်ၼႆႉ။ မၼ်းဝႃႈ ၶႃႈၸႂ်ႉၸၢမ်းတူၺ်း ပိူၼ်ႈဝႃႈဢၼ်လီၵေႃႈ ၶႃႈပဵၼ်ၵူၼ်းၵျိူၵ်ႈတူၺ်းပေႇတၢင်ႇၵလႃး၊ ၶႃႈပဵၼ်ၵူၼ်းၵျိူၵ်ႈတူၺ်းၽၢႆႉ၊ ၶႃႈ ပိူၼ်ႈဝႃႈသြႃႇပေႇတၢင်ႇတီႈလႂ်မၢၼ်ႇ ၶႃႈၵေႃႈၵႂႃႇၸူးတူၺ်း ၵႂႃႇၸူးတၵ်ႉ။ ပိူၼ်ႈဝႃႈပေႇတၢင်ႇၽၢႆႉ တူၺ်းၵႃႈလႂ်မႅၼ်ႈ တူၺ်းတီႈပေႇတၢင်ႇၵလႃးဝႃႈ တူၺ်းလၢႆးမိုဝ်းဝႃႈ တူၺ်းၵျူဝ်ႇတူၺ်းၵိင်းဝႃႈ ၵႃႈလႂ်မၢၼ်ႇ ၵႃႈလႂ်မႅၼ်ႈ ၶႃႈၵေႃႈၵျိူၵ်ႈၼႃႇ ၶႃႈၵႂႃႇႁႃတူၺ်းၵူႈတီႈ။ ယဝ်ႉၵေႃႈ ပိူၼ်ႈၼႄႉၼမ်း ဢၼ်ၶႃႈလႆႈတၢင်းၼႄႉၼမ်းတီႈပိူၼ်ႈ ၶႃႈၵေႃႈၸၢမ်းႁဵတ်းတူၺ်းၵူႈတီႈ ၵွပ်ႈပိူဝ်ႈၶႃႈယုမ်ႇယမ် လႄႈ တူဝ်ၼပ်ႉၼႆႉၵေႃႈ ၶႃႈသိုဝ်ႉၼႃႇ။ တင်းမူတ်းမူတ်းၼႆႉ မၼ်းၸႂ်ႉမႃးၼႆႉ မၼ်းဝႃႈ မီးမွၵ်ႈ ႁႃႈႁူၵ်းၸဵတ်းဢၼ်ၼႆဝႃႈ၊ ႁႃႈႁူၵ်းၸဵတ်းဢၼ်ၼႆႉ မၼ်းတေၸႂ်ႉ ၶၢဝ်းတၢင်း 3 လိူၼ် 6 လိူၼ်၊ 3 လိူၼ် 6 လိူၼ်ႁေၵေႃႈ မၼ်းၼင်ႈဝူၼ်ႉတူၺ်းဝႃႈ ယွတ်ႈငိုၼ်းမၼ်းၼႆႉ ၶၢဝ်းတၢင်း 3 လိူၼ် 6 လိူၼ်ၼႆႉ တူဝ်းမႃးၵႃႈႁိုဝ်။ ပေႃးထိုင် 6 လိူၼ်ၼႆႉ ဢမ်ႇတူဝ်းဢမ်ႇမႅၼ်ႈၼႆၵေႃႈ မၼ်းၵေႃႈသမ်ႉၵႂႃႇသိုဝ်ႉထႅင်ႈဢၼ်ၼိုင်ႈမႃးၸႂ်ႉၼႃႇ၊ မၼ်းၵေႃႈၵႂႃႇသိုဝ်ႉထႅင်ႈဢၼ်မႃးၸႂ်ႉ။ ၽိူဝ်ႇမၼ်းၵႂႃႇသိုဝ်ႉလႆႈမႃး 6363ၼႆႉ မၼ်းဝႃႈ မၼ်းဝႃႈ ၵႂၢမ်းထႆးၼႆႉဝႃႈ ပၢင်းသုတ်းသုတ်းၼႆဝႃႈ။ ၵႂၢမ်းတႆးႁဝ်းတေဝႃႈႁိုဝ် တေဢမ်ႇႁူႉ ဝႃႈ ပေႃးလုင်းသြႃႇတေလၢတ်ႈၼႆ ဢထိပ်ႉပွင် ဢထိပ်ႉပႄႇၵေႃႈ ၶႂ်ႈဝႃႈတႄႉ မၼ်း ၽႂ်ႁူႉၽွင်ႈ ၽႂ်ႁူႉၼႆ လၢတ်ႈၼႄၽွင်ႈလူး ၵႂၢမ်းတႆးၶေႃႈၼႆႉ ပၢင်းသုတ်းသုတ်းၼႆ ၵႂၢမ်းတႆးဝႃႈ ၽႂ်လႂ်မေႃၵႂၢမ်းတႆး သွၼ်လုင်းသြႃႇၽွင်ႈလူး ၵႂၢမ်းၶေႃႈၼႆႉ။ ပေႃးမၼ်းမႃးသႂ်ႇ 6363ၼႆႉ မၼ်းဝႃႈ ၵႃႈၸူင်ၸႂ်ႉမႃး ၸဵတ်းပိူဝ်ႇၼႆႉ ပိူဝ်ႇၼႆႉၼႆႉ ပၢင်းတီႈသုတ်းၼႆဝႃႈ ပၢင်းတီႈသုတ်းၼႆႉ ယွတ်ႈငိုၼ်းမၼ်းၼႆႉ ပုင်ႈၶိုၼ်ႈၼမ်လိူဝ်ပိူၼ်ႈ ၼႂ်းဢၼ်ယၢမ်ႈၸႂ်ႉမႃးတၢင်းလင် ၸဵတ်းပိူဝ်ႇ ၼႃႇ မၼ်းၸႂ်ႉ3 လိူၼ် 6 လိူၼ် ပေႃးထိုင်6 လိူၼ် 7 လိူၼ်ၼႆႉ ပေႃးယွတ်ႈငိုၼ်းမၼ်းမိူၼ်ၵဝ်ႇၼႆႉ မၼ်းၵဵပ်းဝႆႉဢႃႈ မၼ်းၵႂႃႇတူၺ်းတမ်ႇလႃးထႅင်ႈ ၵႂႃႇႁႃထႅင်ႈ ၵႂႃႇလဵပ်ႈႁဵၼ်းထႅင်ႈ ၽႂ်လႂ်မၢၼ်ႇ ၽႂ်လႂ်ၵျႃႉ ၽႂ်လႂ်ၶႅမ်ႉ မၼ်းၵႂႃႇထွမ်ႇ ပေႃးမၼ်းထွမ်ႇမႃးၼႆ မၼ်းၵႂႃႇႁႃထႅင်ႈ ၵႂႃႇသိုဝ်ႉမႃးထႅင်ႈ မၼ်းၸႂ်ႉပဵၼ်တူဝ်ထူပ်းၼႆႉ ထိုင်ၸဵတ်းပိူဝ်ႇၼႃႇ။ ၼႂ်းၸဵတ်းပိူဝ်ႇၼႆႉၵေႃႈ ၶႅမ်ႉမူတ်းၼႃႇ ၶႅမ်ႉၵူႈဢၼ်ၼေႃႈ မၼ်းၵေႃႈဢမ်ႇပႅတ်ႈဢၼ် ၵူၺ်းၵႃႈ မၼ်းလၢတ်ႈဝႃႈဢၼ်တီႈယွတ်ႈငိုၼ်းမၼ်း လိူဝ်ၼမ်လိူဝ်ပိူၼ်ႈၼႆႉ ပဵၼ် 6363ၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီ ပုၼ်ႈတႃႇပေႃႈမႄႈပီႈၼွင်ႉႁဝ်း ၸိူဝ်းဢၼ်ထွမ်ႇလၢႆးၵၢၼ် ပေႃႈသြႃႇမိူင်းလီၵေႃႈ ပေႃးသူၸဝ်ႈယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ၊ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈ၊ ႁႂ်ႈတႅမ်ႈဢဝ် 6363 လူင်းပၢႆႁေၵေႃႈ ၵႂႃႇႁႃတူၺ်းၼႃႇ။ၽိူဝ်ႇဝႃႈ ၵၢမ်ႇႁဝ်းထုၵ်ႇ ၵုသူဝ်ႇႁဝ်းထုၵ်ႇ လႄႈ ႁဝ်းသမ်ႉ ၸူၵ်ႈလီ လၢပ်ႈလီ ၵၢမ်ႇလီ ၵုသူဝ်ႇလီ ႁဝ်းၵေႃႈ သိုဝ်ႉလႆႈ ပၼ်ၼႆၵေႃႈ ႁဝ်းၵေႃႈ တေပဵၼ်ၵူၼ်း ဢၼ်တေလႆႈငိုၼ်း ယွတ်ႈငိုၼ်း တေၼမ်ၶိုၼ်ႈမႃး ၼမ်လိူဝ်ၵဝ်ႇ ၼႂ်းပၼ်ႇၶျီႇႁဝ်းၼၼ်ႉၼႃႇ။ ၵႂၢမ်းပၼ်ႇၶျီႇၼႆႉ ၼႂ်းပၢၼ်ႇႁဝ်းၼႆႉၵႃႈ ၵႂၢမ်းတႆးဝႃႈ ၼႂ်းပၢၼ်ႇႁဝ်းၼႃႇ။ၼႂ်းထၼႃးၶၢၼ်းႁဝ်းၼႃႇ ယွတ်ႈငိုၼ်းႁဝ်း တေတူဝ်ႈလိူဝ်ပိူၼ်ႈ။ ၵေႃႉလႂ်ယူႇတီႈလႂ်ထွမ်ႇၵေႃႈ သျႄးပၼ် တႆးၵေႃႉတႆးသေႇထွမ်ႇၼႃႇ။ ဢၼ်ၼႆႉၵေႃႈ မၼ်းပဵၼ် ၼႂ်းၵုမ်ႇ ၼႂ်းၸုမ်းႁဝ်းၶႃႈ ဢၼ်ၼႃႇ ၸုမ်းႁဝ်းၶႃႈၼႆႉ မၼ်းၼမ်ၼႃႇ ၼႃႇ ဢၼ်မိူၼ်ၶႃႈ ဢၼ်တီႈ ဢၼ်ၸုမ်းဢၼ် ပႃးဝႃႇသၼႃႇ တူၺ်းတူဝ်ၼပ်ႉ လႄႈ လဵပ်ႈႁဵၼ်းတူဝ်ၼပ်ႉ လႄႈၵဵပ်းၶေႃႈမုၼ်းတူဝ်ၼပ်ႉ ၵဵပ်းၶေႃႈမုၼ်းတူဝ်ၼပ်ႉ ဢဝ် ထတ်းသၢင် ထတ်းသၢင် ဝူၼ်ႉမႄး ၸူႉႁွမ် လွင်ႈပဵၼ်မႃး တူဝ်ၼပ်ႉ လႄႈ ၵူၼ်းဢၼ်ၸႂ်ႉသမ်ႉ ၶဝ်ၸႂ်ႉ ၶဝ်သမ်ႉ ၸွင်ႇလႆႈလီ ဢၼ်ပိူၼ်ႈ ၵူၼ်းၵႃႉၼႆႉသမ်ႉ ၶဝ်ၸႂ်ႉၸိူင်ႉႁိုဝ်လႄႈ ၶဝ်သမ်ႉယွတ်ႈငိုၼ်းမၼ်းၶႅမ်ႉၼႃႇၼႆၼႃႇၼေႃႈ ၼႃႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းၶၢႆၶွင်ၼႂ်းၽူၼ်းၼႆႉ ၶၢႆၶွင်ၼႂ်းဢွၼ်ႊလၢႆႊၼႆႉၼႃႇ ဢွၼ်ႊလၢႆႊ ဢၼ်ၼၼ်ႉပိူၼ်ႈဝႃႈၼၼ်ႉ ပေႃးႁဝ်းၸႂ်ႉပၢႆပဵၼ် 6363 ပေႃးၼႆ ၼႆႉတႄႉ ၶႅမ်ႉလိူဝ်ပိူၼ်ႈၼေႃႈ ၼႆဝႃႈ ၵႃႈၸူဝ်ႈၸႂ်ႉမႃးၼႆႉ ၼႆႉၵေႃႈမၼ်းပဵၼ် ႁႂ်ႈၼႂ်းၸိူဝ်းဢၼ်ထွမ်ႇလၢႆးၵၢၼ် ပေႃႈသႃႇမိူင်းလီၶဝ် လႆႈၵႂႃႇႁႃသိုဝ်ႉၸႂ်ႉၵၼ်ၼေႃႈ။ ႁႂ်ႈသူၸဝ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈလႆႈမီးငိုၼ်းၼမ် ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈၼႃႇ။ တၢင်းႁူႉဢၼ်လီလီ တၢင်းႁူႉဢၼ်ၶႅမ်ႉၶႅမ်ႉ ပေႃးၽႂ်ႁူႉၸိူင်ႉႁိုဝ်ၵေႃႈ ဢဝ်မႃးလၢတ်ႈတိၵ်းတိၵ်းၶႃႈၼႃႇ ဢဝ်မႃးလၢတ်ႈတိၵ်းတိၵ်း။ ၵွပ်ႈပိူဝ်ႈဝႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈတၢင်း။ ပေႃးႁဝ်းၶႃႈဢဝ်တၢင်းႁူႉမႃးပၼ်ၵၼ် ၼႆၵေႃႈ ႁဝ်းၶႃႈတေၸဵဝ်းလႆႈ ပဵၼ်ၵူၼ်းမီးငိုၼ်းၼမ် ႁႃငိုၼ်းငၢႆႈ လႆႈငိုၼ်းငၢႆႈ လႆႈငိုၼ်းလီ မီးငိုၼ်းၼမ်ၼႃႇ။ ပေႃးႁဝ်းမီးငိုၼ်းၼမ် ႁဝ်းႁဵတ်းသင်ၵေႃႈလႆႈၼႃႇ ႁဵတ်းသင်ၵေႃႈလႆႈ။ ၼႃႈၵၢၼ်ႁဝ်းၵေႃႈငၢႆႈၵူႈမဵဝ်းတၢင်းလူဝ်ႇႁဝ်းၵေႃႈ တဵမ်ထူၼ်ႈ ပေႃးႁဝ်းမီးငိုၼ်းမီးၶမ်းၼမ် ၵွပ်ႈပိူဝ်ႈၼၼ်လႄႈ မိူဝ်ႈၶမ်ႈၼႆႉၵေႃႈ ဢဝ်တူဝ်ၼပ်ႉ ဢၼ်ၶႅမ်ႉၶႅမ်ႉ မႃးပၼ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၼႃႇ ၵေႃႈႁႃတူၺ်း ယူႇတီႈလႂ် ယူႇမိူင်းလႂ်ၵေႃႈ တႅမ်ႈဝႆႉ 6363 ႁႂ်ႈၸပ်းၵၼ်ၼႃႇ ယူႇတၢင်းငဝ်ႈၵေႃႈလႆႈယူႇတၢင်းပၢႆၵေႃႈလႆႈ 6363 ၼႆႉၼႃႇ ႁႂ်ႈၸပ်းၵၼ်ၼႃႇ ယႃႇႁႂ်ႈမီးတူဝ်ၶႅၼ်ႇၼႃႇ ႁႂ်ႈၸပ်းၵၼ် ၸပ်းၵၼ်ၼႃႇ 6363 ပေႃးပဵၼ် 3636 ၼႆၵေႃႈ 3636 ၼၼ်ႉၼႃႇၼေႃႈ ၶႅမ်ႉၶႅမ်ႉႁႂ်ႈၼၼ်ႉၼႃႇ မီး မီးၵွင်ႈတႅမ်ႈမႃး ၶႅမ်ႉၵႄႈမႃးၵႄႈ ၵူၺ်းၵႃႈ ဢမ်ႇတၼ်းဢၢၼ်ႇ ပေႃးဝႃႈၶိုၼ်ႈၵႂႃႇဝႆႉၼႃႇ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈၼေႃႈ တီႈသူၸဝ်ႈ ဢၼ်ၶဝ်ႈမႃးတူၺ်းလၢႆးၵၢၼ်ပေႃႈသြႃႇလႄႈ ၵူတ်းသျႄးပၼ်ၼႃႇ ၶွပ်ႈၸႂ်ၶႃႈ ၵူႈၵေႃႉၵူႈၸဝ်ႈ။ ယွၼ်းသူးႁႂ်ႈၵူႈၵေႃႉၵူႈၸဝ်ႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်းၵၼ်ၼမ်ၼမ်ၶႃႈ။ ယဝ်ႉၵမ်းၼႆႉ ၽႂ်တေထၢမ်မႃးထႅင်ႈ တေတူၺ်းၵၼ် လႆႈလႆႈ ၽႂ်တေထၢမ်မႃးဝႃႈ ၶႂ်ႈတူၺ်းမိူဝ်ႈၵႆႈၼၼ်ႉ တေထၢမ်တူၺ်းဝႃႈ ၸွင်ႇလီဢမ်ႇလီၼႃႇ တေဢၢၼ်ႇဢဝ်ၵမ်းၼႆႉၼႃႇ တၼ်းဢဝ်ၶႃႈ တေဢၢၼ်ႇဢဝ် ပေႃးၽႂ်ထၢမ်မႃးၵေႃႈ တေတူၺ်းပၼ်ၶႃႈ ၸွင်ႇမၼ်းလီ ၸွင်ႇမၼ်းၸႂ်ႉလႆႈၼႆၼေႃႈ။ ၵေႃႉလႂ်ၸဝ်ႈလႂ် ၶႂ်ႈထၢမ်ၶဝ်ႈမႃးၵေႃႈ ထၢမ်ၶႃႈ တႅမ်ႈၶဝ်ႈမႃးၶႃႈ။ မိူဝ်ႈၵႆႈတႄႉ တႅမ်ႈၶဝ်ႈမႃးၵူၺ်း ၼင်ၼမ်ၼႃႇ ဢၢၼ်ႇဢမ်ႇတၼ်းၶႃႈ ၼႃႇ ပေႃးၵႂႃႇဝႆးၼႃႇ ၸိူင်ႉၼႆလႄႈ ဢၢၼ်ႇဢမ်ႇတၼ်း။ 09 ၵေႃႈယဝ်ႉ 0627969997 ၼႆႉ ၶႅမ်ႉမႃးၶႃႈ ၸႂ်ႈလႄႈၼႃႇ။ 09449978978 ဢၼ်ၼႆႉ ၶႅမ်ႉၶႃႈ ၶႅမ်ႉတႄႉတႄႉၶႃႈ။ မိူဝ်ႈၵႆႈၼၼ်ႉ ယင်းမီး 27 ၵၼ်ၼႃႇ 27 ၼႆႉ မၼ်းပဵၼ်ပေႃးၶႅမ်ႉ 0633962524 ဢၼ်ၼႆႉၵေႃႈလီၶႃႈ။ 062097 ၵေႃႈယင်းဢၢၼ်ႇတၼ်းၶႃႈ။ 0632962457 ၼႆႉၵေႃႈၸႂ်ႉလႄႈၶႃႈ။ 0944166363 ၼႆႉ ဢၼ်ၼႆႉပဵၼ်သထေးၼႆႉၵေႃႈၼႆႉတႄႉ မႂ်ႇသုင်ၶႃႈ။ 0948987714 ဢၼ်ၼႆႉၵေႃႈၶႅမ်ႉၸႂ်ႉလႄႈ။ 099139866 ဢၼ်ၼႆႉႁႃမႂ်ႇၼႃႇ။ 08605998211 ႁႃမႂ်ႇၶႃႈ။ 0823366682 ၸႂ်ႉလႄႈၶႃႈ။ 09254865691 ၸႂ်ႉလႄႈၶႃႈ။ 0949786363 ၸႂ်ႉလႄႈၶႃႈ။ ၶႅမ်ႉၵႄႈ။ 0635862492 ၸႂ်ႉလႄႈၶႃႈ။ 094564566363 ၶႅမ်ႉဢႃႉ ၶႅမ်ႉၵႄႈၼေႃႈ ၶႅမ်ႉတႄႉတႄႉၶႃႈ။ 0635862492 ၼႆႉၵေႃႈၶႅမ်ႉဢႃႉ။ ယဝ်ႉၵေႃႈ 0993113986 ႁႃမႂ်ႇၶႃႈ။ 062808789 ႁႃမႂ်ႇၶႃႈ။ 0648173439 ႁႃမႂ်ႇၶႃႈ။ 0619420835 ႁႃမႂ်ႇၶႃႈ။ 0992911459 ၸႂ်ႉလႄႈၶႃႈ။ 0814450 ႁႃမႂ်ႇၶႃႈ။ ယဝ်ႉၵေႃႈ 0652463668 ၸႂ်ႉလႄႈၶႃႈ။ 09928056 ႁႃမႂ်ႇၶႃႈ။ 086059 98211 ႁႃမႂ်ႇၶႃႈ။ 0992911459 ၸႂ်ႉလႄႈၶႃႈ။ 0946538693 ၼႃႇ။ ပေႃးဢဝ် 93 ၵႂႃႇဝႆႉတၢင်းပၢႆၼႆႉ ပဵၼ်ၵူၼ်းသူပ်းဝႆး။ ပေႃးႁဝ်းလၢတ်ႈသင်ၵေႃႈ သတိၼႃႇ သတိ ယႃႇပေၵိုင်ႉၵၢင်ႉလၢတ်ႈ။ ပေႃးမႅၼ်ႈမိူဝ်ႈ မီးသင်ၵေႃႈယဝ်ႉ ဢိုၼ်ၼမ်ႉလၢႆးႁေ ၼပ်ႉ 1 ထိုင် 2 3 4 5 6 7 8 9 10 ၸင်ႇၵွႆႈလၢတ်ႈၼႃႇ။ ပေႃးၽႂ်ဢဝ် 3 ၵႂႃႇဝႆႉတၢင်းပၢႆၼႆႉ ပဵၼ် 93 ၼႆႉၼႃႇ 93 43 ၸိူဝ်းၼႆႉ ဢဝ်ဝႆႉတၢင်းပၢႆၼႆႉ သူပ်းဝႆးၼႃႇ သူပ်းၵႂႃႇဢွၼ်တၢင်းဢႃႉၼႃႇ။ ၼၼ်ႉၵေႃႈ ဝႆႉသတိၼႃႇ ပေႃးပဵၼ် 93 ၼႆႉၼႃႇ 93 43 ၼႆႉ ဝႆႉတၢင်းပၢႆၼႆႉ သူပ်းဝႆးၼႃႇ။ ၼႆႉ 93 ၼႆႉ 0992805648 ထၢမ်မႂ်ႇၶႃႈ။ 0635 234 ၵွင်လႂ်ႁၢႆဢႃႉ ဢၢၼ်ႇတၼ်းၶႃႈၼေႃႈ။ 0945946046 ထၢမ်မႂ်ႇၶႃႈ။ 084144363 ၸႂ်ႈလႄႈၶႃႈ။ ၵူၺ်းၵႃႈ မီး 43 ၼႃႇ ဝႆႉသတိသူပ်းၵမ်းၼႃႇ။ 4534 ဢၼ်ၼႆႉၵေႃႈ ဝႆႉသတိၼႃႇ။ ၼႃႇ ၵႂႃႇယဝ်ႉ 0944978978 ဢၼ်ၼႆႉလီၶႃႈ လီတႄႉတႄႉ ဢၼ်ၼႆႉတႄႉ 0948260507 ထၢမ်မႂ်ႇၶႃႈ။ 324 တႅမ်ႈမႃးတင်းမူတ်းၶႃႈၼႃႇ တႅမ်ႈမႃးတင်းမူတ်းၼႃႇ။ 0823899968 ၸႂ်ႈလႄႈၶႃႈ။ 0629758295 ၸႂ်ႈလႄႈၶႃႈ။ 0814450963 ႁႃမႂ်ႇၶႃႈ။ 0942936737 ႁႃမႂ်ႇၶႃႈ။ 0907599 လႄႈၵေႃႈ 787 ႁႃမႂ်ႇၶႃႈ။ 0656484939 ၸႂ်ႈလႄႈၶႃႈ။ 39 ၼႆႉ ဝႆႉသတိၼႃႇ မၼ်းပဵၼ်ၵူၼ်းသူပ်းဝႆးၼၼ်ႉၼႃႇၼေႃႈ။ 061994 09568 ၵႂႃႇၶႃႈ ဢၢၼ်ႇတၼ်းၶႃႈ ၵႂႃႇဝႆႉၼႃႇ ဢၢၼ်ႇတၼ်းၶႃႈ။ ယင်းၵိၼ်ၼမ်ႉၵမ်းၼႃႇ ၶေႃးႁႅင်ႈယဝ်ႉၶႃႈ။ 0943694219 ႁႃမႂ်ႇၶႃႈ။ 062 ၵႂႃႇ 0654041790 ႁႃမႂ်ႇၶႃႈ။ 06122 ၵႂႃႇယဝ်ႉၶႃႈ ဢၢၼ်ႇတၼ်းၼႃႇ။ 0944569151 လီၶႃႈ။ 061742560 ၵေႃႈဢၢၼ်ႇတၼ်း။ 0929623998 ၼႃႇ ၸႂ်ႈလႄႈၶႃႈ။ 0811 ႁႃမႂ်ႇၶႃႈၼႃႇ။ 061223493 ႁႃမႂ်ႇၶႃႈ။ 0618021141 ႁႃမႂ်ႇၶႃႈ။ 09971984 298 ၼႃႇ ၸႂ်ႈလႄႈ။ 0936364399 ၸႂ်ႈလႄႈၶႃႈ။ ၵႂႃႇယဝ်ႉ ဢၢၼ်ႇတၼ်းၶႃႈၼႃႇ ဢၢၼ်ႇတၼ်းၶႃႈ မႃးၼမ်ၼႃႇ။ 0612232493 ၼႃႇ ဢၼ်ၼႆႉႁႃမႂ်ႇၼႃႇ။ 094440 0989453070 ၼႃႇ ႁႃမႂ်ႇၶႃႈ။ 0804761957 ႁႃမႂ်ႇၶႃႈ။ 0618021141 ႁႃမႂ်ႇၶႃႈ။ 0942622855 ၸႂ်ႈလႄႈၶႃႈ။ 097743636384 ၸႂ်ႈလႄႈၶႃႈ။ လႄႈၵေႃႈ 06542708 ႁႃမႂ်ႇၶႃႈ။ 063 တၼ်းၼႃႇ 09254863879 ၸႂ်ႈလႄႈၶႃႈ။ 0823899968 ၸႂ်ႈလႄႈၶႃႈ။ 08 ၵေႃႈယဝ်ႉ 0635234328 ၼႃႇ ၸႂ်ႈလႄႈၶႃႈ။ 0617931013 ႁႃမႂ်ႇၶႃႈ။ 0942920 9596 ၼေႃႈ၊ 596 ႁႃမႂ်ႇၶႃႈ။ 0929552367 ႁႃမႂ်ႇၶႃႈ။ 0816020 ႁႃမႂ်ႇၶႃႈ။ 0624 ဢၼ်ၼၼ်ႉ 0656484966 ဢၼ်ၼႆႉ လႆႈၶႃႈ။ 0989658654 ၶႅမ်ႉမႃးၶႃႈ။ 0942286178 ၼႆႉ ၸႂ်ႈလႄႈ။ 090672020602 ႁႃမႂ်ႇၶႃႈ။ 0911645324 ၸႂ်ႈလႄႈၶႃႈ။ 0951270787 ႁႃမႂ်ႇၶႃႈ။ 089431007 ႁႃမႂ်ႇၶႃႈ။ 0943703040 ႁႃမႂ်ႇၶႃႈ။ 0945963979 ၼႃႇ ၸႂ်ႈလႄႈ။ 0632962457 ၸႂ်ႈလႄႈၶႃႈ။ 0966724 ႁႃမႂ်ႇၶႃႈ။ 06122324 ဢမ်ႇတၼ်း ဢမ်ႇတၼ်း။ 083152783 ႁႃမႂ်ႇၶႃႈ။ 0943201415 ႁႃမႂ်ႇၶႃႈ။ 0889948 0935688401 ႁႃမႂ်ႇၶႃႈ။ 0949852289 ဢၼ်ၼႆႉလီဢေႃႈ။ 06209776684 ႁႃမႂ်ႇၶႃႈ။ 6786 တႅမ်ႈမႃးမူတ်းမူတ်းၶႃႈၼႃႇ၊ တႅမ်ႈမႃးမူတ်းၶႃႈ။ ၵူၺ်းၵႃႈ 67 ၼႆႉ ၸႂ်ႉဢမ်ႇလႆႈၼႃႇ၊ 67 ၼႆႉ ဢမ်ႇၸႂ်ႉလႆႈ။ 0911645324 ဢၼ်ၼႆႉလီဢႃႈ။ 0612232403 ႁႃမႂ်ႇၶႃႈ။ ၵွႆးဢႃႈ။ 0889948265 ဢၼ်ၼႆႉ ၶႅမ်ႉဢႃႈ။ 0620698936 ၼႃႇ ႁႃမႂ်ႇၶႃႈ။ 0977788244 ဢၼ်ၼႆႉလီဢႃႈ။ 0969564593 ၼၼ်ႉလႄႈ သူပ်းဝႆး။ 93 ၵႂႃႇဝႆႉတၢင်းပၢႆၼႆႉ သူပ်းဝႆးၼႃႇ။ 9343 ၼႆႉ ဝႆႉတၢင်းပၢႆၼႆႉ သူပ်းဝႆးထူၼ်ႈ။ 0635437611 ႁႃမႂ်ႇၶႃႈ။ ထၢမ်မႃးမႂ်ႇၶႃႈ။ ပေႃးဢမ်ႇပႆႇတၼ်းလႆႈယိၼ်းၵေႃႈ ထၢမ်မႃးမႂ်ႇၶႃႈၼႃႈ။ 0832936239 ၼႃႈ ၸႂ်ႈလႄႈၶႃႈ။ 0949357295 ႁႃမႂ်ႇၶႃႈ။ 0991691219 ႁႃမႂ်ႇၶႃႈ။ 0824838689 ၼႃႈ ၸႂ်ႈလႄႈၶႃႈ။ 0628164240 ႁႃမႂ်ႇၶႃႈ။ 0654543123 ႁႃမႂ်ႇၶႃႈ။ 0619425177 မၼ်းပၢတ်ႇတူဝ်ငိုၼ်းႁိုဝ်တႄႉ။ ႁႂ်ႈပႃးတူဝ်ငိုၼ်းႁႂ်ႈၵူႈၵႃႈ။ ၼႂ်းတင်းမူတ်းၼႆႉ ႁႂ်ႈပႃးတူဝ်ငိုၼ်းႁႂ်ႈၵူႈ။ တူဝ်ငိုၼ်းၼိုင်ႈၼမ်ၼိုင်ႈလီဢႃႈ ၼႃႇ။ မၢင်ၵေႃႉၼႆႉ ဢမ်ႇပႃးငိုၼ်း ငိုၼ်းတိုၼ်းဢမ်ႇပႃးႁႂ်ႈတူဝ် ႁႂ်ႈပႃးတူဝ်ငိုၼ်းႁႂ်ႈသွင်တူဝ်ၸပ်းၵၼ်။ 099-167-1619 ႁႃမႂ်ႇၶႃႈ။ 095-094-8320 ႁႃမႂ်ႇၶႃႈ။ 061-740 ႁႃမႂ်ႇၶႃႈ။ 098-776-2 ႁႃမႂ်ႇၶႃႈ။ 0988-99 ၵွႆးဢမ်ႇတၼ်း 094-634-9639 ၸႂ်ႈလႄႈၶႃႈ။ 082-6973-107 ႁႃမႂ်ႇၶႃႈ။ 094-427-1186 ႁႃမႂ်ႇၶႃႈ။ 0655 061-924-8659 ၸႂ်ႈလႄႈ။ 063-889 ၸႂ်ႈလႄႈၶႃႈ။ 063-368-3359 ၸႂ်ႈလႄႈၶႃႈ။ 097-778-8244 ၸႂ်ႈလႄႈၶႃႈ လီၶႃႈ။ 082-439-1854 ႁႃမႂ်ႇၶႃႈ။ 094-4088-7511 ၼႆႉၵေႃႈ ႁႃမႂ်ႇၶႃႈ။ 094-57 ၵႂၢင်ႈလႄႈ 092-4981-596 ၼႃႇ ႁႃမႂ်ႇ။ တူဝ်ငိုၼ်းပဵၼ်တူဝ်သင်ၶႃႈ။ တူဝ်ငိုၼ်းၵေႃႈပဵၼ် 24 424 26 ယဝ်ႉၵေႃႈ 36 63 46 64 63 36 56 65 96 69 ၸိူဝ်းၼႆႉ ပေႃးႁၢင်ႈတူဝ်ငိုၼ်း ပေႃးႁဝ်းၵႂႃႇသိုဝ်ႉၼႆ ႁႂ်ႈပႃးတူဝ်ငိုၼ်းႁႂ်ႈၵူႈ ၼႃႇ။ ပႃးမႃး 15 ၵေႃႈလႆႈ၊ ပႃးမႃး 24 ၵေႃႈလႆႈ၊ ပႃးမႃး 36 ၵေႃႈလႆႈ၊ ပႃးမႃး 78 ၵေႃႈလႆႈ၊ ပႃးမႃး 46 ၵေႃႈလႆႈ၊ ပႃးမႃး 64 ၵေႃႈလႆႈ၊ ပႃးမႃး 56 ၵေႃႈလႆႈ၊ ပႃးမႃး 65 ၵေႃႈလႆႈ၊ ပႃးမႃး 96 ၵေႃႈလႆႈ၊ ပႃးမႃး 69 ၵေႃႈလႆႈ။ ႁႂ်ႈပႃးမႃးႁႂ်ႈၵူႈ ၼႃႇ။ ပေႃးဢမ်ႇပႃးႁႂ်ႈၵူႈၼႆ ႁဝ်းဢမ်ႇမီးငိုၼ်းလႆႈၼၼ်ႉၶႃႈ။ ႁႂ်ႈပႃးတူဝ်ငိုၼ်း ဢၼ်ဝႃႈၼၼ်ႉ 094-515-7522 ဢၼ်ၼႆႉ မၼ်းပႃးတူဝ်ငိုၼ်းႁႂ်ႈတူဝ်လႄႈၼႆ။ ၵူၺ်းၵႃႈ ၼႆႉတႄႉ ၸႂ်ႉလႆႈယူႇ၊ ၸႂ်ႉလႆႈ ယွၼ်ႉဝႃႈမီး 15 45 ၶႅမ်ႉၼႃႇ။ ပေႃးမီး 45 ၼႆ ပဵၼ်ၵူၼ်းလၵ်းလႅမ်၊ 45 54 ၼႆ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ။ ပေႃးမီး 15 ပိူၼ်ႈၸွႆႈထႅမ်ၼႃႇ ၵူၼ်းၸွႆႈထႅမ်ၼမ်။ 098-899-33639 ဢၼ်ၼၼ်ႉလီဢႃႈ။ 087-503-2507 ႁႃမႂ်ႇၶႃႈ။ 066-127-1388 ႁႃမႂ်ႇၶႃႈ။ 093-6364 9 ၼႃႇ 4399 ၼႃႇ ၸႂ်ႈလႄႈၶႃႈ။ 099-123-6969 ႁႃမႂ်ႇၶႃႈ။ 082-3366-682 ၸႂ်ႈလႄႈၶႃႈ။ 095-2969-335 ၸႂ်ႈလႄႈၶႃႈ။ 095-246-7396 ႁႃမႂ်ႇၶႃႈ။ 0948485962 ၸႂ်ႈလႄႈၶႃႈ။ 0654867862 ႁႃမႂ်ႇၶႃႈ။ 0991623632 ၸႂ်ႈလႄႈၶႃႈ။ 0948485962 ၸႂ်ႈလႄႈၶႃႈ။ 0655465875 ၸႂ်ႈလႄႈၶႃႈ။ 08331318642 ႁႃမႂ်ႇၶႃႈ။ 0654699286 ၸႂ်ႈလႄႈၶႃႈ။ 080121 ႁႃမႂ်ႇၶႃႈ။ 098572331 ႁႃမႂ်ႇၶႃႈ။ 0944569151 ဢၼ်ၼႆႉၸႂ်ႈလႄႈၶႃႈ။ 0812756221 ႁႃမႂ်ႇၶႃႈ။ 0626629269 ၸႂ်ႈလႄႈၶႃႈ။ 0619425177 ၸႂ်ႈလႄႈၶႃႈ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 0926498369 ၸႂ်ႈလႄႈၶႃႈ။ 06612713 ႁႃမႂ်ႇၶႃႈ။ 0823472433 ႁႃမႂ်ႇၶႃႈ။ 0629659529 ၸႂ်ႈလႄႈၶႃႈ။ 0968642708 ႁႃမႂ်ႇၶႃႈ။ 0622480203 ႁႃမႂ်ႇၶႃႈ။ 0986698834 ၼႃႇ။ ၸိူင်ႉၼႆၼႆႉ ပေႃးႁဵတ်းၵၢၼ်လႆႈလႆႈ ပေႃးႁဵတ်းၵၢၼ်လႆႈလႆႈ ပေႃးပဵၼ်ၵူၼ်းႁဵတ်းၵၢၼ်ၼႆႉ ၸႂ်ႉလႆႈ၊ ပေႃးပဵၼ်ၵူၼ်းၶၢႆတၢင်းၶၢႆတႄႉ ဢမ်ႇလႆႈလႃးလႃးၶႃႈၼႃႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆတႄႉ 344393 ၸိူဝ်းၼႆႉ ယႃႇပေၸႂ်ႉလႃးလႃး။ ပေႃးပဵၼ်ၵူၼ်းၶၢႆတၢင်းၶၢႆၼႃႇ ၵူၺ်းၵႃႈ ပေႃးၵူၼ်းႁဵတ်းၵိၼ်ၵၢၼ်တႄႉ လႆႈ ပိူၼ်ႈၸႂ်ႉႁႅင်းတူဝ် ႁႅင်းတူဝ်ၶိင်းၼႃႇ ႁႅင်းတူဝ် ႁႅင်းတိၼ် ႁႅင်းမိုဝ်း ပဵၼ်ငဝ်ႈၶၢမ်ႇပိုၼ်ႉမၼ်း။ ပေႃးပဵၼ်ၵူၼ်းႁဵတ်းၵၢၼ်ၼႆႉ ၸႂ်ႉလႆႈ၊ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆႉ ဢမ်ႇလႆႈလႃးလႃး။ 34439339 ၼႆႉ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆႉ မၼ်းလၢတ်ႈတေႃႇပိူၼ်ႈ မၼ်းဝၢၼ်ၼႃႇ။ ပေႃးဝႃႈ လၢတ်ႈတေႃႇပိူၼ်ႈ ႁႂ်ႈဝၢၼ်ဝၢၼ်။ မီးၶႃႈ မၢႆၾူင်းမီးၶၢႆၶႃႈ။ ပေႃးၽႂ်ႁႃသိုဝ်ႉတၢင်ႇတီႈလႂ်ၵေႃႈ မႃးသိုဝ်ႉတီႈၼႆႈၶၢႆၶႃႈ။ ၸမ်တွင်ႈမႆႉၼမ်ႉ တီႈလဵဝ်ၶႃႈၼႆႉၶႃႈ။ 0949037256 ႁႃမႂ်ႇၶႃႈ။ 0812756221 ႁႃမႂ်ႇၶႃႈ။ 0966394684 ၸႂ်ႈလႄႈၶႃႈ။ 0925494796 ၸႂ်ႈလႄႈၶႃႈ။ 0629397576 ႁႃမႂ်ႇၶႃႈ။ 09667667 လႄႈၵေႃႈ 245515 ႁႃမႂ်ႇၶႃႈ။ ႁႃမႂ်ႇ။ 0617742563 ၼႃႇ ၸႂ်ႈလႄႈၶႃႈ။ 0932865469 ၸႂ်ႈလႄႈၶႃႈ။ 0619288398 ၼႃႇ။ ဢၼ်ၼႆႉ ပေႃးပဵၼ်ၵူၼ်းႁဵတ်းၵၢၼ်ၼႆႉ ၸႂ်ႉလႆႈ၊ ပေႃးပဵၼ်ၵူၼ်းၵႃႉတႄႉ ဢမ်ႇလႆႈ၊ မၼ်းလႅပ်ႈၵူၼ်းၵႃႉ။ 0942642245 ဢၼ်ၼႆႉ ပိူၼ်ႈႁွင်ႉပိူဝ်းၵူၼ်းၵႃႉ။ ဢၼ်ၼႆႉ ႁဵတ်းၵူၼ်းၵႃႉလႆႈၼႆၵေႃႈၼႆႉ 642624 ၼႆႉ ပဵၼ်ဢၸုၼ်းလူင်၊ 24 ၼႆႉ ပဵၼ်ၵူၼ်းလၵ်းလႅမ်၊ ယဝ်ႉၵေႃႈ 45 ၼႆႉ ပဵၼ်ၵူၼ်းမီးပိင်ႇၺႃႇ။ 0990957691 ႁႃမႂ်ႇၶႃႈ။ 0949768469 ၼႆႉၵေႃႈ ႁႃမႂ်ႇ။ 0636715334 ဢၼ်ၼႆႉ ႁႃမႂ်ႇ။ 0655465875 ဢၼ်ၼႆႉ ၸႂ်ႉလႄႈ။ 0853628020 ႁႃမႂ်ႇ။ 0992563768 ႁႃမႂ်ႇ ႁႃမႂ်ႇၶႃႈ။ 0614295224 ၸႂ်ႉလႄႈၶႃႈ ၸႂ်ႉလႄႈ ၸႂ်ႉလႄႈၶႃႈ။ 0942478524 ၸႂ်ႉလႄႈၶႃႈ။ 0991438939 ၼႆႉ ၸႂ်ႉလႄႈၶႃႈ။ 0991623632 ဢၼ်ၼႆႉၵေႃႈ ၸႂ်ႉလႄႈ။ 0945558896 ၸႂ်ႉလႄႈၶႃႈ။ 0940858820 ႁႃမႂ်ႇၶႃႈ။ 0616905140 ၼႆႉ ႁႃမႂ်ႇၼႃႇ။ 09240237 ႁႃမႂ်ႇၶႃႈ။ 0992619007 ႁႃမႂ်ႇၶႃႈ။ 0909649974 ႁႃမႂ်ႇၶႃႈ။ 0823911189 ႁႃမႂ်ႇၶႃႈ။ 061690 ႁႃမႂ်ႇၶႃႈ။ 0932238583 ၸႂ်ႉလႄႈၶႃႈ။ 0944720856 ႁႃမႂ်ႇၶႃႈ။ 0911083349 ႁႃမႂ်ႇၶႃႈ။ 0948439252 ၼႆႉ မၼ်းပႃးတူဝ်ငိုၼ်းႁႂ်ႈတူဝ်ၼႆႉ မၼ်းပႃးတူဝ်ငိုၼ်းၼေႃႈ။ ပေႃးမၼ်းပႃးတူဝ်ငိုၼ်းၼႆႉ မၼ်းၸၢင်ႈမီးငိုၼ်းၼၼ်ႉၶႃႈ။ မၼ်းမိူၼ်ၵူၼ်းႁုင်ၽၵ်း မၼ်းသႂ်ႇၵိူဝ်ၼၼ်ႉၼႃႇ။ ပေႃးမၼ်းပႃးတူဝ်ငိုၼ်းၵေႃႈ 0636715334 ႁႃမႂ်ႇ။ 0629453552 ၸႂ်ႉလႄႈၶႃႈ။ 0629419198 ၸႂ်ႉလႄႈၶႃႈ။ 0933481193 ႁႃမႂ်ႇၶႃႈ။ 0616905140 ႁႃမႂ်ႇၶႃႈ။ 0634322585 ၸႂ်ႉလႄႈၶႃႈ။ 0947 ၼႃႇ 0948897594 ၼႆႉ ၸႂ်ႉလႄႈၶႃႈ။ လႄႈ မၼ်းၶိုၼ်ႈမႃးဝႆးၼႃႇ ဢၢၼ်ႇတၼ်းလႄႈ။ 0656175826 ၸႂ်ႉလႄႈၶႃႈ။ 0909544947 ၼႃႇ ႁႃမႂ်ႇၶႃႈ။ 0864001069 ႁႃမႂ်ႇၶႃႈ။ 0932238583 ၼႃႇ လႆႈၶႃႈ ၸႂ်ႉလႆႈ။ 0944845962 ၸႂ်ႉလႆႈ။ 0891988932 ၸႂ်ႉလႆႈၶႃႈ။ 0919329265 ၸႂ်ႉလႆႈၶႃႈ။ 0926171996 ၸႂ်ႉလႆႈၶႃႈ။ 0984936536 ဢၼ်ၼႆႉ ၶႅမ်ႉ ၶႅမ်ႉၶႃႈၼႆႉ။ 0978878978 ဢၼ်ၼႆႉၵေႃႈလႆႈ ၸႂ်ႉလႆႈၶႃႈ။ ပေႃးၽႂ်မီး 78 68 ၼႆႉ ၶႅမ်ႉဢႃႈ ၼႃႇ ပေႃးသႂ်ႇယင်းၵျိူၵ်ႈ 68 ၵေႃႈၵျိူၵ်ႈ 78 ၵေႃႈၵျိူၵ်ႈ။ ပေႃးဢဝ် 98 ၵႂႃႇဝႆႉတၢင်းပၢႆၼႆႉ ၸႂ်ၵျၢမ်းၼႃႇ။ ပေႃးဢဝ် 93 ၵႂႃႇဝႆႉတၢင်းပၢႆ သမ်ႉသူပ်းဝႆးၼႃႇ ၼႃႇ မၼ်းပဵၼ်ၸိူင်ႉၼၼ်။ ပေႃးႁႂ်ႈၶႅမ်ႉၼႆ ပၢႆၼႆႉ လူဝ်ႇပဵၼ် 78 68 58 ဢၼ်ၼႆႉ ပေႃးယင်းဝႃႈလႆႈယူႇ။ တႄႇဢၼ်လီလိူဝ်ပိူၼ်ႈၼႆႉပဵၼ် 15 45 95 65 ဢၼ်ၼႆႉလီလိူဝ်ပိူၼ်ႈဢႃႈ။ ပၢႆၼႃႇ ပၢႆၼႆႉ ႁႂ်ႈပဵၼ်တူဝ်ၵဝ်ႈၵေႃႈလႆႈ ပဵၼ်တူဝ်ၵဝ်ႈၼႃႇ။ ၵဝ်ႈမီးတၢင်းပၢႆ မိူၼ်ၼင်ႇဝႃႈ ၵဝ်ႈမီးတၢင်းပၢႆၵေႃႈလႆႈ ဢီႈသင်ၵဝ်ႈၵေႃႈလႆႈ။ ၵဝ်ႈၼႆႉ ႁဵတ်းၵေႃႉပိူၼ်ႈလႆႈၵူႈမဵဝ်း။ ဢၼ်လီလိူဝ်ပိူၼ်ႈလႆႈပဵၼ် 15 95 45 65 ႁႂ်ႈၼႆႉ လီလိူဝ်ပိူၼ်ႈဢႃႈ တၢင်းပၢႆၼႃႇ။ 0632986288 ၼႃႇ ၸႂ်ႉလႆႈၶႃႈ။ 0957299113 ၼႆႉၵေႃႈ ႁႃမႂ်ႇၶႃႈ။ 0945846869 ၼေႃႈ။ ၸႂ်ႉလႆႈၶႃႈ။ 0957299113 ႁႃမႂ်ႇ။ 0805513449 ၼႃႇ။ ၼႃႇ ၼၼ်ႉၵေႃႈ မီးၵူၼ်းထူဝ်းမႃးယဝ်ႉ ဢဝ်ၵႃႈၼႆႉၵွၼ်ႇၼႃႇ ၼႃႇ ၶႂ်ႈႁူပ်ႉၵၼ်ထႅင်ႈၼေႃႈ။ ၶဝ်ၵေႃႈ တေမီးထုရႃႉယူႇ တေမီးၵၢၼ်မီးငၢၼ်းယူႇၼေႃႈ ထူဝ်းၶဝ်ႈမႃး ယဵၼ်ၵႂႃႇဝႃႈ။ 0994865897 ၼၼ်ႉၼႆႉ ၸႂ်ႉလႆႈၶႃႈ။ 09989898998 ၼၼ်ႉလႄႈ ဢၼ်ၼၼ်ႉတႄႉ ဢမ်ႇၼၢတ်ႈပႃႇရမီႇၼႆႉ တဵမ်ထူၼ်ႈၼၼ်ႉၼႃႇ တဵမ်ထူၼ်ႈဢႃႉ ဢမ်ႇၼၢတ်ႈပႃႇရမီႇၼႆႉ တဵမ်ထူၼ်ႈဢႃႉ ယဝ်ႉၵေႃႈ လွတ်ႈၽေးလီၼႃႇ ၼႃႇ လွတ်ႈၽေးလီထူၼ်ႈဢႃႉ။ ပေႃးၽႂ်ၶႂ်ႈလွတ်ႈၽေးၼႆ လူဝ်ႇပဵၼ် 989 ၼႃႇ 989 998 899 989 ၼႆႉ ဢၼ်လွတ်ႈၽေးလီၼႃႇၼႆႉ ပေႃးၸိူင်ႉၼႆ လွတ်ႈၽေးလီၼႃႇ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးဝႃႈ လွတ်ႈၽေးၼႃႇ။ 0949760066 ႁႃမႂ်ႇၶႃႈ။ 0956852945 ဢၼ်ၼႆႉလီဢႃႉ ၶႅမ်ႉၵျႃႉ။ 0998156780 ႁႃမႂ်ႇၶႃႈ။ ၸူမ်းမႃးၶႃႈၼႃႈ ၸူမ်းမႃးၶႃႈ။ ယိၼ်းၸူမ်းယႂ်ႇၼမ် ၶွပ်ႈၸႂ် ၶွပ်ႈၶုၼ်း ၵူႈၵေႃႉၵူႈၸဝ်ႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ႁဝ်းတေလီၵၼ်ၼႆၵွၼ်ႇ။ 0994865897 ဢၼ်ၼႆႉၶႅမ်ႉမႃးၶႃႈ။ 0944523478 6 ၼႃႈ။ ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ ၶွပ်ႈၸႂ်ၶႃႈ။ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းလႄႈ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။